ၵေႃႈမႃးဝတ်ႉၼႆႉ ၵူၺ်းသင်လွင်း ပွႆးတဝ်ႈၶႃႈၼႆႉၼႃႇ ယူႇၼႃႈ ၸႄႈဝဵင်းပွႆးသင်လွင်း တီႈ 24 ၼေႃႈ တီႈ 26 ၼႃႇ ႁဵၼ်းၼႆႉ 3 ဝၼ်းၼႃႇ။ ၶႃႈ ၶႃႈ မိူဝ်ႈလဵဝ်ၵေႃႈ မႃးပွႆးသင်လွင်း တီႈတဝ်ႈၼႆႉၶႃႈၼႃႇ တီႈ 24 26 3 ဝၼ်းၼႆႉၶႃႈၼႃႇ သႅၼ်တတႄႉၼေႃႈ။ တူၺ်းတၢင်းလႂ်တၢင်း တူၺ်း ၼႆႉၵေႃႈပႆႇဢဝ်ဢွၵ်ႇ ပႆႇႁူႉၼႆႉ ထၢမ်တူၺ်းပိူၼ်ႈ သုမ်ႉသင်လွင်း ဢူဝ်ႈ သင်လွင်းၼၼ်ႉတႄႉ သုမ်ႉၼႆႉ မီးလၢႆပိူဝ်ႇတႄႉ ၽူႈဝႆႉ 22 ဢေႃႈ မီး တၢင်းၼႆႉၵေႃႈ မီး တၢင်းၼႆႉ မီး 22 ဢေႃႈဝႃႈ။ ပဵၼ်မႁႃလႅဝ်း။ ၵူမ်ႈလိၵ်ႈလိၵ်ႈလုၵ်ႈ ၵူမ်ႈယႂ်ႇယႂ်ႇ ၵူမ်ႈယႂ်ႇယႂ်ႇ ၼွင်ႉၶဵမ်မႃးတတ်းႁူဝ်လုင်းမႃးၼႆလုၵ်ႈ။ သင်ဝႃႈ ၵႃႈၼႂ်းသင်လွင်း ဢမ်ႇမေႃၽႃႇႁူဝ် ပေႃးဝႃႈၼႆ ထိုင်ယႃႇပေၶတ်းၸႂ်ႁဵတ်းၶႃႈၼႃႈ ၵူဝ်လႆႈပဵၼ်ဝၢၵ်ႇၵႂႃႇၼႆၶႃႈ။ မီးဢဝ်ၼႆၶႃႈၼေႃႈ ၵူႈဝၼ်း ပေႃးဝႃႈ သင်ၶႃႈၸဝ်ႈၶဝ် ပဵၼ်မႃးတူၺ်း ၵူႈပႃးၼႆၶႃႈ။ သင်ဝႃႈ ဢမ်ႇမေႃၽႃႇၼႆ ပေႃးသင်ၶႃႈၸဝ်ႈၶဝ် ပဵၼ်ၵႂၢမ်းၼိုင်ႈၼႆၶႃႈၼႃႈ။ လွႆးလွႆးၶႃႈ လွႆးလွႆးၶႃႈ ယႃႇပေႁဵတ်းၸႂ်ငႅၼ်းၼႆၶႃႈၼေႃႈ။ ဢဝ်ၶႆႇၾွင်လိူၵ်ႈၵႂႃႇ။ ဢၢႆႈၼုမ်ႇလိူၵ်ႈၵႂႃႇ သင်ၵႂႃႇ။ မိူဝ်ႈလဵဝ်ၵေႃႈ မႃးယူႇတီႈဝတ်ႉၵူႇတဝ်ႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ တိုၵ်ႉမႅၼ်ႈၽွင်းယၢမ်း ထႃၶူၼ်ႁူဝ်ပၼ် ၸဝ်ႈသၢင်ႇလွင်းၶဝ်ၼႆၶႃႈ။ ตอนนี้ก็อยู่ที่วัดกู่เต้าครับ ตอนนี้ก็เป็นงานปลดลูกแก้วครับ ตอนนี้ก็กำลังโกนผมให้แบบลูกแก้วกันนะครับ ที่นี่ก็มีลูกแก้ว 40 กว่าครับ တီႈၼႆႈၵေႃႈ မီးသၢင်ႇလွင်း 40 ပၢႆယူႇၼႆၶႃႈၼႃႈ။ 40 ပႃးပၢႆၼႆၶႃႈ။ တေလႆႈဝႃႈ သၢင်ႇလွင်းၼမ်တႄႉတႄႉၶႃႈၼႃႈ။ อันนี้สภาพมันสวยเท่าไหร่ 80% นะลูก ใกล้ละ ใกล้ละ เย็น ความรู้สึกแรกนึกว่า ၽိတ်ႈမွၵ်ႇလၢတ်ႈတႃႉ ပေႃႈမႄႈသၢင်ႇလွင်း တင်းသဵင်ႈတင်းမူတ်းၼႆၶႃႈဢေႃႈ။ ဝၢႆးသေႁဝ်းၶႃႈထၢႆႇႁူပ်ႉ ဝၢႆးသေႁဝ်းၶႃႈထႃႁူဝ် လဵပ်ႈလွႆးယဝ်ႉ ပေႃးဝႃႈၼႆၸိုင် ဢဝ်သၢင်ႇသႃႇမၼေႇႁဝ်းၶႃႈ ၵႂႃႇဢၢပ်ႇၼမ်ႉဢၢပ်ႇၼွင် ပိၼ်ႇသိူဝ်ႈၽႃႈသေၶူဝ်းႁေ ပႃးၵၼ်မႃးယူႇတီႈၼႃႈဝေးထီး ႁဝ်းၶႃႈတေထၢႆႇႁူပ်ႉၸွမ်းၸဝ်ႈသြႃႇလူင်ႁဝ်း ၸဝ်ႈဝတ်ႉၵွၼ်းၵျွင်းၼႆၶႃႈဢေႃႈ။ မွၵ်ႇလၢတ်ႈပီႈၼွင်ႉ ၽူႈမီးသတ်ႉထႃးၶဝ် တင်းသဵင်ႈတင်းမူတ်း လႄႈ ပေႃႈမႄႈၸဝ်ႈသၢင်ႇလွင်းႁဝ်းၶဝ် တင်းသဵင်ႈတင်းမူတ်းၼႆၶႃႈဢေႃႈ။ ဝၢႆးသေႁဝ်းၶႃႈလႆႈထၢႆႇႁူပ်ႉ ထၢႆႇထႃၶူၼ်ႁူဝ်ယဝ်ႉ ပေႃးဝႃႈၼႆၸိုင် ႁႂ်ႈပႃးၵၼ်ၵႂႃႇဢၢပ်ႇၼမ်ႉသေ ပူတ်းလၢႆးၶူဝ်းသီၶၢဝ် ယဝ်ႉၵေႃႈ ႁႂ်ႈမႃးထိုင်ၼႂ်းၼႃႈၶုၼ်ဝေးထီးၼႆႉ ႁဝ်းၶႃႈတေထၢႆႇႁူပ်ႉၸွမ်းၸဝ်ႈသြႃႇလူင် ၸဝ်ႈၵွၼ်းဝတ်ႉႁဝ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၼႆၶႃႈ။ ไว้หมดเลยครับ อันนี้หมดเลย ပိူဝ်ႇ 41 42 ၼႃႇ။ 41 42 ၼေႃႈ။ ပေႃးဝႃႈ ပေႃႈမႄႈသၢင်ႇလွင်း လႆႈယိၼ်းယဝ်ႉၵေႃႈ ဢဝ်သၢင်ႇလွင်းမႃး ၼႃႈဝေးတီးၶႃႈ။ ပေႃးၶႅပ်းႁႃႉ တွၼ်ႈၼႆႉၵေႃႈ ၵႅဝ်ႈၵေႃႈ เสร็จแล้วครับ ตอนนี้ก็รอถ่ายรูปกันครับ รอถ่ายรูปไว้เป็นที่ระลึกกันครับ ที่นี่ก็มีลูกแก้วเยอะแยะเลยครับ ตัวตรงนะครับ ลูกผู้ชายนั่งตัวตรง หนึ่ง สอง สาม ครับ เรียบร้อย พ่อแม่สังรองจะถ่ายก็เข้ามาถ่ายได้